သင်ဝႃႈမီးတၢင်းပဵၼ်သႂ်ႇလိူတ်ႈၵူၼ်းမႅၼ်း ပေႃးဝႃႈၼႆၸိုင် ၸႂ်ႉႁူဝ်ၽၵ်းပိုၵ်ႉသေ ယူတ်းယႃၵေႃႈလႆႈယဝ်ႉ။ မႂ်ႇသုင်ထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၵၼ်တင်းၶႃႈႁဝ်း ပူႇၸွမ်။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ် ၵဵဝ်ႇလူၺ်ႈလွင်ႈ လွၵ်းလၢႆးယူတ်းယႃ တၢင်းပဵၼ်သႂ်ႇလိူတ်ႈၵူၼ်းမႅၼ်း ဢမ်ႇၼၼ် သႂ်ႇလိူတ်ႈၵူၼ်းလိူတ်ႈၶဝ် ၸိူဝ်းၼၼ်ႉၶႃႈၼႃႈ။ လွၵ်းလၢႆးယူတ်းယႃမၼ်းတႄႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ႁဝ်းၵႂႃႇႁႃမႃး ႁူဝ်ၽၵ်းပိုၵ်ႉသေႁူဝ်ၼိုင်ႈ ႁဝ်းမႃးလၢင်ႉၼမ်ႉႁႂ်ႈမၼ်းၶႅမ်ႉၶႅမ်ႉသေယဝ်ႉၵေႃႈ ႁဝ်းၶိုၼ်းထိုဝ်ပႅတ်ႈ ပွတ်းႁူဝ်လႄႈ ပွတ်းၵူၼ်ႈမၼ်းၶႃႈၼေႃႈ။ ဝၢႆးသေၼၼ်ႉၵေႃႈ ႁဝ်းၶိုၼ်းမႃးသွႆးႁႂ်ႈမၼ်းလဵၵ်ႉလဵၵ်ႉသေယဝ်ႉၵေႃႈ ႁဝ်းၶိုၼ်းတမ်ပၼ်ဢွၼ်ႇဢွၼ်ႇၶႃႈၼေႃႈ။ သင်ဝႃႈမီးၶိူင်ႈဢိတ်ႇၼႆၵေႃႈ ဢိတ်ႇဢဝ်ၵေႃႈလႆႈယူႇၶႃႈၼႃႈ။ ႁဝ်းမႃးဢိတ်ႇႁႂ်ႈမၼ်းဢွၼ်ႇဢွၼ်ႇ။ ဝၢႆးသေဢၼ်ႁဝ်းဢိတ်ႇႁႂ်ႈမၼ်းဢွၼ်ႇဢွၼ်ႇယဝ်ႉၼၼ်ႉ ၼႆၼၼ်ႉ ႁဝ်းၵေႃႈၶိုၼ်းထွင်ဢဝ်ၼမ်ႉမၼ်းၶႃႈၼႃႈ။ ႁဝ်းၵေႃႈထွင်ဢဝ်ၼမ်ႉမၼ်း ႁႂ်ႈလႆႈမွၵ်ႈ 1 ၸေႃႉၵေႃႈလႆႈၶႃႈၼေႃႈ။ ဝၢႆးသေၼၼ်ႉၵေႃႈ ႁဝ်းၵႂႃႇႁႃမႃးၼမ်ႉၽိုင်ႈ။ ၼမ်ႉၽိုင်ႈၵေႃႈ ထုၵ်ႇလီပဵၼ်ၼမ်ႉၽိုင်ႈဢၼ်ၸႅတ်ႈၸႅတ်ႈမၼ်းၶႃႈ၊ ဢမ်ႇၸႂ်ႈၼမ်ႉၽိုင်ႈပွမ်ၶႃႈၼႃႈ။ ၵႂႃႇႁႃမႃးၼမ်ႉၽိုင်ႈဢၼ်ၸႅတ်ႈၸႅတ်ႈမၼ်း မွၵ်ႈ 1 ၸေႃႉ ပဵင်းပဵင်းၵၼ်ၶႃႈၼေႃႈ။ ၶိုၼ်းဢဝ်မႃးသႂ်ႇလေႃးၵၼ်သေယဝ်ႉၵေႃႈ ၶူၼ်းႁႂ်ႈမၼ်းၶဝ်ႈၶဝ်ႈၵၼ်။ လွၵ်းလၢႆးၵိၼ်မၼ်းတႄႉၵေႃႈ ၽွင်းမိူဝ်ႈဢၼ်ႁဝ်းတေၼွၼ်းၼၼ်ႉ ႁဝ်းၵေႃႈၵိၼ်ပၼ် 1 ၸေႃႉ။ သင်ဝႃႈတိုၵ်ႉတေၸႃႉပဵၼ်ၵူၺ်းတႄႉ ၵိၼ်သေမွၵ်ႈပၢတ်ႈၼိုင်ႈၵူၺ်းၵေႃႈ တိုၼ်းတေႁၢႆၼႆဢေႃႈ။ ၵူၺ်းၼႃႇ သင်ဝႃႈပဵၼ်မႃးလႆႈၶၢဝ်းတၢင်းႁိုင်ယဝ်ႉ ပေႃးဝႃႈၼႆၸိုင် ႁဝ်းထုၵ်ႇလီၵိၼ်ပၼ်မွၵ်ႈၽၢၵ်ႇလိူၼ် 20 ဝၼ်းၶႃႈၼေႃႈ။ ၵိၼ်ပၼ်ၽၢၵ်ႇလိူၼ်ၼိုင်ႈ ဢမ်ႇၼၼ်ၵေႃႈ 1 လိူၼ်ၼိုင်ႈၼႆၵေႃႈ မၼ်းတေႁဵတ်းႁႂ်ႈတၢင်းပဵၼ်ဢၼ်ၼၼ်ႉ ႁၢႆၶႅၼ်းၵႂႃႇၵမ်းလွႆးလွႆး။ ယဝ်ႉၵေႃႈ ဢမ်ႇထုၵ်ႇလီလိုမ်းၵိၼ်ၶႃႈၼႃႈ၊ ထုၵ်ႇလီၵိၼ်ပၼ် 1 ဝၼ်းလႂ် 1 ၸေႃႉ 1 ၸေႃႉ ၵွၼ်ႇၼႃႈႁဝ်းတေၼွၼ်းၶႃႈၼေႃႈ။ ယုမ်ႇယမ်လႆႈဝႃႈ တၢင်းပဵၼ်သႂ်ႇလိူတ်ႈၵူၼ်းမႅၼ်း သႂ်ႇလိူတ်ႈၵူၼ်းလိူတ်ႈၶဝ်ၸိူဝ်းၼၼ်ႉၵေႃႈ တၵ်းတေႁၢႆၶႅၼ်းၼႆဢေႃႈ။ လွၵ်းလၢႆးယူတ်းယႃဢၼ်ၼႆႉတႄႉ မၼ်းပဵၼ်လွၵ်းလၢႆးဢၼ်ၵူၼ်းမိူဝ်ႈၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၶဝ် ယူတ်းယႃၵၼ်ၼၼ်ႉၶႃႈၼႃႈၼေႃႈ။ ယဝ်ႉၵေႃႈ မၼ်းပဵၼ်ယႃႈယႃသၽႃႇဝၵူၺ်း မၼ်းဢမ်ႇမီးၽေးၶဵၼ်သင်ၶႃႈ။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီယူႇၼႆၸိုင် ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ်ဝီႇတီႇဢူဝ်ႇႁူဝ်ၼႆႉ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉသေၵမ်းၶႃႈ။